ၶႃႈ မႂ်ႇသုင်ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းသၢင်ႈၵၼ်ထႅင်ႈၵမ်းၼိုင်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၶလိပ်ႉဢၼ်ၼႆႉၵေႃႈ ၶႃႈတေမႃးလၢတ်ႈၼႄဝႆႉၵေႃႈ ၶဝ်လႆႈတႅင်ႇဝီႇတီႇဢူဝ်ႇ တီႈၼႂ်းဢႅပ်ႉ မိူၼ်ၵဝ်ႇဝႆႉၶႃႈၼေႃႈ။ ဢမ်ႇလၢတ်ႈၵေႃႈ ဝႆႉၵေႃႈ ၶဝ်ၵေႃႈတေႁူႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ တေမႃးသွၼ်ဝႆႉၵေႃႈ ၶဝ်တီႈၼႂ်းၶွင်ႉၼႆႉၶႃႈၼေႃႈ။ မၼ်းတေမီးႁႂ်ႈႁဝ်းၶႃႈလိူၵ်ႈၶွင်ႉမၼ်း ႁဝ်းၶႃႈလိူၵ်ႈၶွင်ႉမၼ်းၼႆႉ တေမႃးလိူၵ်ႈတီႈၼႆႈၶႃႈၼေႃႈ။ ၼဵၵ်းၶဝ်ႈမႃးတီႈၼႆႈၶႃႈ။ ယဝ်ႉၵေႃႈ တေလႆႈမႃးၶွင်ႉၸိူင်ႉၼႆၼႆႉၶႃႈၼေႃႈ။ ပဵၼ်တႅဝ်း ပဵၼ်တႅဝ်းၼႆႉၶႃႈၼေႃႈ။ ဢၼ်ၶႃႈတေမႃးသွၼ်လၢတ်ႈၼႄဝႆႉၵေႃႈ ၶဝ်ဝၼ်းမိူဝ်ႈၼႆႉတႄႉ တေပဵၼ်ၼႂ်းၶွင်ႉ ၼႂ်းၶွင်ႉၼႆႉၵၼ်ၶႃႈၼေႃႈ။ ၼႂ်းၶွင်ႉဢၼ်ၼႆႉၶႃႈ ၼႂ်းၶွင်ႉၼမ်ႇပႃႇ 2 ၼၼ်ႉၼႆႉၶႃႈၼေႃႈ။ ၶႃႈ ပေႃးယဝ်ႉၵေႃႈ မၼ်းတေပဵၼ်ၼႃႈၸိူင်ႉၼႆၼႆႉၶႃႈၼေႃႈ။ ၶႃႈတေမႃးႁဵတ်း ႁဝ်းၶႃႈတေမႃးၶိုၼ်းမႃးမီးဢႅပ်ႉၾႅၵ်ႉမၼ်းၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈတေၶဝ်ႈၵႂႃႇတီႈၵမ်တႅမ်ႈၼႆႉၶႃႈၼေႃႈ။ ၶဝ်ႈၵႂႃႇတီႈၵမ်တႅမ်ႈၼႆႉၶႃႈ။ ပေႃးယဝ်ႉၵေႃႈ မႃးတီႈၼႆႈၶႃႈၼေႃႈ၊ တီႈဢၼ်ပဵၼ်ဢၼ်လၢႆးၶႅပ်းႁၢင်ႈမၼ်းၼႆႉၶႃႈ။ ႁဝ်းၶႃႈမႃးၼၼ်ႉ ႁိုဝ်ၵေႃႈ ၶဝ်ႈမႃးတူၺ်းတီႈၼႆႈၶႃႈ၊ ၽၢႆႇတႂ်ႈၶႅပ်းႁၢင်ႈၼႆႉၶႃႈၼေႃႈ။ ယဝ်ႉၵေႃႈ မႃးၼဵၵ်းၵႂႃႇတီႈဢၼ်လၢႆးၶႅပ်းႁၢင်ႈၼႆႉၶႃႈ၊ ထႅဝ်ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ မႃးၶဝ်ႈတီႈၼႆႈၶႃႈၼေႃႈ၊ ၶဝ်ႈၵႂႃႇတီႈၼႆႈ ႁဝ်းၶႃႈတေလိူၵ်ႈၶႅပ်းႁၢင်ႈၼႆႉၶႃႈၼေႃႈ။ မိူၼ်ၼင်ႇဝႃႈ ၼႆႉၶႃႈၼေႃႈ၊ ၶႅပ်းႁၢင်ႈဢူၼ်းၵေႃႈ တေလိူၵ်ႈပၼ်ယဝ်ႉၼႆၶႃႈ။ ၼႆႉၶႃႈၼေႃႈ၊ လၢႆးငၢႆႈငၢႆႈၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်ၵေႃႈ လႆႈဢၼ်ၶႂ်ႈ ပႆႇမေႃတႅင်ႇၼႆၶႃႈၼေႃႈ၊ ၶႂ်ႈတႅင်ႇၼႆၼႆၵေႃႈ မႃးလၢႆးဢၼ်ၼႆႉတႄႉ လႆႈလၢႆးၶႅပ်းႁၢင်ႈမၼ်းလဵဝ်ၼႆၶႃႈၼေႃႈ။ ပေႃးလၢႆးၶႅပ်းႁၢင်ႈမၼ်းယဝ်ႉၵေႃႈ ပေႃးလၢႆးဢွၵ်ႇမၼ်းၵေႃႈ မၼ်းၼဵၵ်းၵႂႃႇတီႈၼႆႈၶႃႈၼေႃႈ။ ဢူၺ်းၵေႃႉၶဝ်လၢႆလၢႆၵေႃႈ ထၢမ်မႃးဝႃႈ လၢႆးဢွၵ်ႇမၼ်းယူႇၼႆၶႃႈၼေႃႈ။ ၼႆႉၵႂႃႇတီႈၼႆႈ ဢၼ်ပဵၼ်ၶလိပ်ႉ ဢၼ်ၶႃႈႁဵတ်းလူင်းၵႂႃႇၼၼ်ႉၼႆၵေႃႈ လၢႆးဢွၵ်ႇမၼ်းၼႆၵေႃႈ လၢတ်ႈၼႄယူႇၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ပႆႇႁူႉပႆႇမေႃၼႆၵေႃႈ ၶဝ်ႈၵႂႃႇတူၺ်းလႆႈယူႇၼႆၶႃႈၼေႃႈ။ ၶႃႈ လၢႆးဢွၵ်ႇမၼ်းတေမီးၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈၶိုၼ်းမႃးတႄႇၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈလႆႈၶႅပ်းႁၢင်ႈတၢင်းလင်မၼ်းယဝ်ႉၼႆၶႃႈၼေႃႈ။ ဢၼ်ပဵၼ်ဢၼ်ၼႆႉၶႃႈၼေႃႈ၊ ဢၼ်ဢႅပ်ႉၾႅၵ်ႉဢၼ်တူင်ႉမၼ်းၼႆႉၶႃႈၼေႃႈ၊ တေပဵၼ် BARS ၼႆႉၶႃႈၼေႃႈ၊ ၼႆႉၶႃႈ။ ပေႃးယဝ်ႉၵေႃႈ ႁိုဝ်ၵေႃႈ ၶဝ်ႈမႃးၼဵၵ်းတီႈၼႆႈၶႃႈၼေႃႈ၊ ၼဵၵ်းၶဝ်ႈတီႈထႅဝ်ၽၢႆႇသၢႆႉၼႆႉၶႃႈ။ ယဝ်ႉၵေႃႈ မႃးတီႈၼႆႈၶႃႈၼေႃႈ၊ မႃးတီႈၼႆႈၵေႃႈ ႁဝ်းၶႃႈတေၶၢႆႉၶႃႈၼေႃႈ၊ မႃး ႁဝ်းၶႃႈဢဝ်ၶိုၼ်ႈမႃးမွၵ်ႈၼႆႉၼႆၶႃႈၼေႃႈ။ ၶႃႈတေဢဝ်ၶိုၼ်ႈမႃးမွၵ်ႈၼႆႉၼႆၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈ ၶိုၼ်းလူင်းမႃးတီႈၼႆႈ ၼႆႉၶႃႈၼေႃႈ၊ ၼႆႉတေႁဵတ်းဢၼ်လဵၵ်ႉမၼ်းၼႆၶႃႈ။ ႁဝ်းၶႃႈၶႂ်ႈႁဵတ်းလဵၵ်ႉၶႃႈ ၶႂ်ႈႁဵတ်းယႂ်ႇၶႃႈၼႆၶႃႈ။ ႁဝ်းၶႃႈမႃးၼဵၵ်းၵႂႃႇၼႆႉၼႆၶႃႈၼေႃႈ၊ ဢၼ်တၵ်းတႄႉၼႆႉပဵၼ်ၶၢၼ်ႉႁူဝ်ၸႂ်ၶႃႈၼေႃႈ။ တေဢဝ်မွၵ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ၼမ်ႇပၢတ်ႉ 2 ၼႆႉၶႃႈၼေႃႈ၊ ထႅဝ်ၼမ်ႇပၢတ်ႉ 2 ၼႆႉၶႃႈ။ ႁဝ်းၶႃႈၶဝ်ႈမႃးထႅဝ်ၼမ်ႇပၢတ်ႉ 2 ၼႆႉၶႃႈၼေႃႈ။ ၼႆႉၶႃႈ ၼႆႉပဵၼ်လၢႆးတၢင်းမၼ်းၼႆႉၶႃႈၼေႃႈ။ ၼႆႉၶႃႈ ထႅဝ်ၼမ်ႇပၢတ်ႉ 2 ၼႆႉတႄႉ မၼ်းဢမ်ႇပေႃးမီးသင်လူးၶႃႈၼေႃႈ။ ၼႆႉတေပဵၼ်ဢၼ်လၢႆးသီမၼ်းၼႆႉၶႃႈၼေႃႈ။ ႁဝ်းၶႃႈတေမႃးလၢႆးသီမၼ်းၼႆႉၶႃႈ။ မၼ်းၵေႃႈပဵၼ်သီလႅင်ၼႆႉၶႃႈၼေႃႈ။ ၼႆႉၶႃႈ တေပဵၼ်ၸိူင်ႉၼႆၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ဢၼ်ၼႆႉတေပဵၼ်ဢၼ်လၢႆးယၢင်ႇမၼ်းၼႆႉၶႃႈၼေႃႈ။ ဢၼ်လၢႆးႁိုဝ်မၼ်းပဵၼ်ၼႆႉၶႃႈ တေပဵၼ်ၸိူင်ႉၼႆၼႆႉၶႃႈၼေႃႈ။ ၼႆႉၶႃႈ ၼႆႉၵေႃႈတေပဵၼ် မိူၼ်ၸိူင်ႉၼင်ႇဝႃႈ ပဵၼ်တူဝ်လိၵ်ႈဢႃႉ ပဵၼ်ဢီႈသင်ၼႆႉၶႃႈၼေႃႈ။ ၼႆႉၶႃႈ ၵူၺ်းၵႃႈဝႃႈ ၶႃႈတေဢဝ်ပဵၼ်မၢႆၼႆႉၼႆႉၶႃႈၼေႃႈ။ ၼႆႉၶႃႈ ႁဝ်းၶႃႈမႃးပိုတ်ႇတူၺ်းၶႃႈၼေႃႈ။ ၼႆႉၶႃႈ တေလႆႈၸိူင်ႉၼႆၼႆႉၶႃႈ။ ဢေႃႈၶႃႈ ႁဝ်းၶႃႈၶိုၼ်းမႃးတီႈၵမ်တႅမ်ႈၼႆႉၶႃႈၼေႃႈ။ ပေႃးမႃးတီႈၵမ်တႅမ်ႈၼႆႉ ႁိုဝ်ၵေႃႈ ၶဝ်ႈမႃးတီႈၼႆႈၶႃႈၼေႃႈ။ ႁဝ်းၶႃႈပိၵ်ႉဝႆႉတီႈၼႆႈၶႃႈၼေႃႈ။ ပိၵ်ႉဝႆႉတီႈၼႆႈ ယဝ်ႉၵေႃႈ ဢဝ်ဢွၵ်ႇႁႂ်ႈၼႆႉၶႃႈၼေႃႈ။ ထႅဝ်တၢင်းတႂ်ႈသုတ်းၶႃႈၼေႃႈ။ ပေႃးၶႃႈပိၵ်ႉယဝ်ႉၵေႃႈ ႁဝ်းၵေႃႈၶိုၼ်းယၢႆႉၶိုၼ်းႁႂ်ႈၼႆႉၶႃႈၼေႃႈ။ ၶၢႆႉၶိုၼ်းႁႂ်ႈၼႆႉၶႃႈ ၼႆႉၶႃႈၼေႃႈ။ ယဝ်ႉၵေႃႈ ထႅဝ်တၢင်းၼိူဝ်ၼႆႉၶႃႈၼေႃႈ၊ သွင်ဢၼ်ၼႆႉၶႃႈၼေႃႈ။ တေ တေပဵၼ်ဢၼ်ပဵၼ်တူင်ႇမူၼ်းဢၼ်ၼိုင်ႈၼႆၶႃႈၼေႃႈ တီႈဢူၺ်းၵေႃႉၶဝ်တူၺ်းတီႈၼႆႈၶႃႈ။ ယဝ်ႉၵေႃႈ ဢၼ်ၼႆႉပဵၼ်ဢၼ်ၼိုင်ႈၼႆၶႃႈၼေႃႈ သွင်ထႅဝ်တၢင်းၼိူဝ်ၼႆႉ ႁဝ်းၶႃႈၶႂ်ႈလၢႆႈသႂ်ႇတူဝ်လိၵ်ႈၵေႃႈလႆႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶႃႈတေပိၵ်ႉပႅတ်ႈၼႆၶႃႈၼေႃႈ။ ၶႃႈတေမႃးပိၵ်ႉပႅတ်ႈၼႆၶႃႈ။ ပိၵ်ႉပႅတ်ႈ ၼႆႉၵေႃႈတေပိၵ်ႉပႅတ်ႈၶႃႈၼေႃႈ။ ထႅဝ်တူဝ်လိၵ်ႈၼၼ်ႉၵေႃႈတေပိၵ်ႉပႅတ်ႈၼႆၶႃႈ။ ႁဝ်းၶႃႈပိၵ်ႉပႅတ်ႈၵူႈဢၼ်ယဝ်ႉၵေႃႈ တေလိူဝ်ဝႆႉသွင် ၼႆႉၵေႃႈပိၵ်ႉပႅတ်ႈၶႃႈၼေႃႈ။ ၼႆႉၶႃႈ ႁဝ်းပိၵ်ႉပႅတ်ႈ တေလိူဝ်ဝႆႉ ဢႅပ်ႉၾႅၵ်ႉၼႆႉ ၼႆႉတေပဵၼ်လၢႆးငၢႆႈၼႆၶႃႈၼေႃႈ။ ယဝ်ႉၵေႃႈ ပိုၼ်ႉလင်ၼႆႉၶႃႈၼေႃႈ။ ပိုၼ်ႉလင်မၼ်းၼႆႉ တေပဵၼ်ဢၼ်ၼႆႉၶႃႈၼေႃႈ။ လိူဝ်ၼၼ်ႉၵေႃႈ ပိၵ်ႉပႅတ်ႈၼႆၶႃႈၼေႃႈ။ သီႇဢၼ်ၼႆႉ သီႇဢၼ်ၼႆႉ ပိၵ်ႉပႅတ်ႈမူတ်းၼႆၶႃႈၼေႃႈ။ ၶႃႈ သီႇဢၼ် ႁႃႈဢၼ်ၼႆၶႃႈၼေႃႈ။ တေလိူဝ်ဝႆႉ ဢၼ်သႂ်ႇပိုၼ်ႉလင်ႁေ ယဝ်ႉၵေႃႈ ဢႅပ်ႉၾႅၵ်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉ ၶဝ်ႈမႃးတီႈၼႂ်း ဢႅပ်ႉၾႅၵ်ႉၼႆႉၼႆၶႃႈၼေႃႈ။ ပေႃးမႃးတီႈၼႂ်း ဢႅပ်ႉၾႅၵ်ႉၼႆႉၼႆၵေႃႈ ႁဝ်းၶႃႈၶဝ်ႈမႃးတီႈ ၼမ်ႇပၢတ်ႉ 2 ၶႃႈၼေႃႈ။ ၶဝ်ႈမႃးတီႈ ၼမ်ႇပၢတ်ႉ 2 ၼႆႉၼႆၶႃႈၼေႃႈ။ ၼႆႉၶႃႈ တေပဵၼ်ႁၢင်ႈၸိူင်ႉၼႆ ယဝ်ႉၵေႃႈ ၼႆႉၶႃႈၼေႃႈ။ ဢၼ်ၼႆႉ တေပဵၼ်ဢၼ်သွၼ်ႉၵၼ်ၼႆၶႃႈၼေႃႈ။ ပေႃးႁဵတ်းၼႆ တေသွၼ်ႉၵၼ်သွင်ဢၼ်ၼႆၶႃႈၼေႃႈ။ ဢေႃႈၶႃႈ ၶႃႈတေမႃးသွၼ်ႉယဝ်ႉၼႆၶႃႈၼေႃႈ။ ဢၼ်တၢင်းတႂ်ႈၼႆႉၵေႃႈ ဢၼ်တေပဵၼ်ႁၢင်ႈသၢမ်ၼႆႉၼႆၵေႃႈ မၼ်းတေႁဵတ်းႁႂ်ႈဝႃႈ ႁဝ်းၶႃႈတေဢဝ်မွၵ်ႈလႂ်ၼႆၶႃႈၼေႃႈ။ မၼ်းၼင်ႇဝႃႈ ဢဝ်မွၵ်ႈၼႆႉၼႆၵေႃႈ ၼႆၶႃႈၼေႃႈ။ ဢၼ်ပဵၼ် 500 ၼႆၶႃႈၼေႃႈ။ ဢၼ်ပဵၼ် 500 ၼႆၶႃႈ။ ႁဝ်းၶႃႈတေၶိုၼ်ႈ ႁဝ်းၶႃႈၶႂ်ႈဢဝ်တိုၵ်းတိုၵ်းႁႂ်ႈၼႆၵေႃႈလႆႈၼႆၶႃႈၼေႃႈ။ ၶႃႈ ပေႃးယဝ်ႉၵေႃႈ ႁဝ်းၶႃႈမႃးတီႈတၢင်းၼိူဝ်ၼႆႉၶႃႈၼေႃႈ။ ပေႃးၶႃႈၶႂ်ႈႁဵတ်းၼႆၵေႃႈ မႃးတီႈၽၢႆႇၼိူဝ်ၼႆႉၶႃႈၼေႃႈ။ ၼႆႉၶႃႈ ၼႆႉၶႃႈၼေႃႈ။ မၼ်းတေပဵၼ်သဵၼ်ႈ ပဵၼ်သဵၼ်ႈလဵၵ်ႉလဵၵ်ႉၼႆၶႃႈၼေႃႈ။ ၼႆႉၶႃႈ။ ၼႆႉၶႃႈၼေႃႈ ႁဝ်းၶႃႈတေမႃးႁဵတ်းသဵၼ်ႈတၢင်းၼႆႉၼႆၶႃႈၼေႃႈ။ တၢင်းတႂ်ႈမၼ်းၼႆႉ တေဢမ်ႇသႂ်ႇၼႆၶႃႈၼေႃႈ။ တေဢဝ်မွၵ်ႈၼႆႉၼႆၶႃႈၼေႃႈ။ ၼႆႉၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးတူၺ်းတီႈၼႆႈၶႃႈၼေႃႈ။ ၼႆႉၶႃႈ သဵၼ်ႈမၼ်း ၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းၼဵၵ်းပၼ်ထုၵ်ႇတီႈၼႆႈၶႃႈၼေႃႈ။ မၼ်းၼဵၵ်းထုၵ်ႇပၼ်တီႈၼႆႈတႄႉၶႃႈ။ ၼႆႉၶႃႈၼေႃႈ။ ႁဝ်းၶႃႈမႃးပိုတ်ႇတူၺ်းၶႃႈ။ ၼႆႉၶႃႈၼေႃႈ။ တေလႆႈၸိူင်ႉၼႆၼႆႉၶႃႈၼေႃႈ။ ဢေႃႈၶႃႈ။ တေလႆႈပဵၼ်သဵၼ်ႈၸိူင်ႉၼႆၼႆႉၶႃႈၼေႃႈ။ ႁဝ်းၶႃႈမႃးႁဵတ်းပဵၼ်တႅင်ႇၼႆႉၼႆႉၵူၺ်းၶႃႈၼေႃႈ။ ယဝ်ႉၵေႃႈ ၶၢႆႉၸွမ်း ၶၢႆႉၸွမ်းၶႃႈၼေႃႈ။ မၼ်းပဵၼ်ဝႆႉၸိူင်ႉၼႆၵူၺ်းၼႆၶႃႈၼေႃႈ။ ဢၼ်ႁဝ်းၶႃႈတေလႆႈလၢႆႈၵေႃႈ လၢႆႈပဵၼ်တူဝ်လိၵ်ႈတီႈၼႆႈၶႃႈၼေႃႈ။ တီႈၼႂ်းၶွင်ႉၼႆႉၼႆၶႃႈၼေႃႈ။ လၢႆႈပဵၼ် LINE ၼႆၶႃႈၼေႃႈ။ ပေႃးယဝ်ႉၵေႃႈ မႃးတၢင်းတႂ်ႈၼႆႉၶႃႈၼေႃႈ။ ၼဵၵ်းပၼ်ဢၼ်ၼႆႉ ႁႂ်ႈမၼ်းထုၵ်ႇႁေ ပေႃးယဝ်ႉၵေႃႈ ဢၼ်ၼႆႉ ဢမ်ႇသႂ်ႇႁၢင်ႈၼႆၶႃႈၼေႃႈ။ တၢင်းတႂ်ႈၼႆႉ ဢမ်ႇမီးႁၢင်ႈၼႆဢိတ်းၼႆၶႃႈၼေႃႈ။ တေလႆႈၸိူင်ႉၼႆယဝ်ႉၼႆၶႃႈၼေႃႈ။ ႁဝ်းၶႃႈၶႂ်ႈလၢႆႈသီမၼ်းၼႆၵေႃႈ မႃးတႅင်ႇၼႆႉၼႆၶႃႈၼေႃႈ။ ၶႃႈလၢႆးမၼ်းတေပဵၼ်ၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈၶႂ်ႈလၢႆႈသီဢၼ်တူဝ်ပိဝ်ၵႂႃႇပိဝ်ၶိုၼ်းၼႆၼႆၵေႃႈ မႃးႁႃတီႈတူဝ်လိၵ်ႈၵၼ်မႃးၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးၶၢႆႉၶဝ်ႈမႃးၼႂ်းၼမ်ႇပၢတ်ႉ 3 ၼႆႉ ၶဝ်ႈမႃးၼႂ်းၼမ်ႇပၢတ်ႉ 2 ၶႃႈၼေႃႈ။ ၼမ်ႇပၢတ်ႉ 2 ၼႆႉ ႁဝ်းၶႃႈၵေႃႈ ၼႆႉၶႃႈၼေႃႈ။ ၼႆႉပဵၼ်လၢႆးသီမၼ်းၼႆၶႃႈၼေႃႈ။ ၼႆႉၶႃႈ။ တေလႆႈၸိူင်ႉၼႆၼႆၶႃႈ။ လၢႆးဢွၵ်ႇမၼ်းၼႆၵေႃႈ ႁဝ်းၶႃႈမႃးၼဵၵ်းပၼ်တီႈၼႆႈၶႃႈၼေႃႈ။ ၼႆႉၵေႃႈသွၼ်ၵူႈၵမ်းၼႆၶႃႈၼေႃႈ။ သွၼ်ၵူႈ ယဝ်ႉၵေႃႈမႃးၼဵၵ်းပၼ်တီႈၼႆႈၶႃႈ။ ဝၢႆးယဝ်ႉၵေႃႈ ႁႂ်ႈဢူၺ်းၵေႃႉၶဝ် လိူၵ်ႈပၼ်ထႅဝ်ၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်ၵေႃႈလႆႈ ဢမ်ႇပႆႇမေႃၼၼ်ႉၼႆ ၶႂ်ႈတူၺ်းပၼ်ၶလိပ်ႉ ဢၼ်ႁဵတ်းလူင်းၵႂႃႇ ၵမ်းလိုၼ်းသုတ်းမၼ်းၼၼ်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ မႃးလိူၵ်ႈပၼ်ၽၢႆႇၼႆႉၶႃႈၼေႃႈ၊ ယႃႇပေတဵၵ်းဢၼ်ၼႆႉၶႃႈ။ မႃးလိူၵ်ႈပၼ်ၽၢႆႇၼႆႉၵေႃႈ ပႂ်ႉဝႆႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ်ၵူႈၵေႃႉၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၶလိပ်ႉၼႆႉၵေႃႈ ၶႃႈဝူၼ်ႉဝႃႈ တေပဵၼ်ၽွၼ်းလီ တွၼ်ႈတႃႇဢူၺ်းၵေႃႉၶဝ် ၸိူဝ်းဢၼ်ဢမ်ႇပႆႇမေႃၼၼ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ဢမ်ႇၶဝ်ႈၸႂ်တီႈလႂ်ၼႆၵေႃႈ ပၼ်တၢင်းႁၼ်ထိုင်ဝႆႉတႂ်ႈၶလိပ်ႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၸင်ႇၵွႆႈၶိုၼ်းမႃးႁူပ်ႉထူပ်းၵၼ် ထႅင်ႈၶလိပ်ႉတၢင်းၼႃႈၼႆၶႃႈၼေႃႈ။ ဝၼ်းၼႃႈတေမီး လၢႆးႁဵတ်းၶႅမ်ႉၶႅမ်ႉ လၢႆးႁဵတ်းလီလီ တေမႃးၽၢၵ်ႇပၼ်ဢူၺ်းၵေႃႉၶဝ်ယူႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။